မႂ်ႇသုင် ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသႅၼ်မီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 30 ၼႆႉၶႃႈ လိူၼ်ထူၼ်ႈ 3 2026 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇႁဝ်းၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ဢမ်ႇၼၼ် ၶူဝ်းထတ်းသၢင်ၵၢၼ်သိုၵ်းၼႆႉၶႃႈၼေႃႈ။ ၼႂ်းႁူဝ်ၶေႃႈဢၼ်မီးဝႃႈ ၸုမ်းၶႄႇၵူဝ်းၵၢင်ႉ ၶႂ်ႈလမ်းလၢင်ႉပႅတ်ႈသိုၵ်းပလွင် ပိူဝ်ႈတႃႇဢီႈသင်ၼႆႉ တေဢဝ်တင်း ၶူဝ်းထတ်းသၢင်ၵၢၼ်သိုၵ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈ။ ၸုမ်းၶႄႇၵူဝ်းၵၢင်ႉ MND ၼႆႉ ၶႂ်ႈလမ်းလၢင်ႉပႅတ်ႈသိုၵ်းပလွင် ဢၼ်မီးၸွမ်းသဵၼ်ႈတၢင်းၵႃး 105 လၵ်း ၼမ်ႉဢုမ် တေႃႇထိုင်ၼမ်ႉၽၵ်းၵႃ ၵူတ်ႉၶၢႆ ၸဵမ်ၸိူဝ်းၼႆႉၼႆႉ ပဵၼ်တႃႇဢီႈသင် ပေႃးဝႃႈၼႆၸိုင် ၶေႃႈတွပ်ႇဢၼ်ငၢႆႈသုတ်းတႄႉၵေႃႈ ၵွႆးပဵၼ်ပိူဝ်ႈတႃႇၽွၼ်းပၢင်ႈ ၸုမ်းၸၢဝ်းၶဝ်ၼၼ်ႉယဝ်ႉၼႆၶႃႈ။ ၸုမ်းတႃႇၽွၼ်းပၢင်ႈ ၸုမ်းသိုၵ်းၵူဝ်းၵၢင်ႉၶဝ်ၼၼ်ႉၶႃႈၼေႃႈ။ ပူၼ်ႉပႅၼ်တေႃႇသုၼ်ႇလႆႈသုၼ်ႇပဵၼ်ၵူၼ်း ဢမ်ႇၵႃး လူၼ်ႉလိူဝ်ပႃးၶေႃႈၵိၼ်ၵႅၼ်ႇၵိၼ်ဝႃႇသေလႄႈ ပဵၼ်ထိုင်လွင်ႈၽိတ်းသိၼ်ၵၢၼ်သိုၵ်းယူႇသေတႃႉ ဢမ်ႇမီးၽႂ်လႂ် တေဢဝ်လွင်ႈသုတ်းတီႈမိူင်းၶႄႇလူင် ဢၼ်ၵူၼ်းၼမ်ႁၼ်ပဵၼ်ပေႃႈလဵင်ႉမၼ်းၼၼ်ႉ ယင်းဢမ်ႇႁၢမ်ႈသေလႄႈ ပူင်ၸႂ်လူလၢႆယူႇတႅၵ်ႇလႅင်းယဝ်ႉၼႆၶႃႈ။ ၸင်ႇၼၼ်လႄႈ ၸုမ်းၶႄႇၵူဝ်းၵၢင်ႉၼႆႉ တေလိုမ်းၽဝတူဝ်ၵဝ်ႇသေလႄႈ ၶိုင်ၶွၵ်ႈၼႃႈလိၼ် တေႃႇထိုင် ပေႃးတင်ႈပဵၼ်ၸႄႈမိူင်းၶႄႇၵွၼ်ႇႁႃႉ ဝႃႈလႃႈၵေႃႈ တေဢဝ်မိူင်းတႆးပွတ်းႁွင်ႇ ၽိတ်ႈပဵၼ်ၵိင်ႇၽႄၸႄႈမိူင်းယူႇၼၢၼ်ႇႁိုဝ်ၼႆၵေႃႈ မႆႈၸႂ်ၵၼ်မႃးယူႇၼႆၶႃႈ။ ၼႃႈလိၼ်ၶိုၵ်ႉတွၼ်းမၢႆၼိုင်ႈ ဢၼ်ၸုမ်းသိုၵ်းၶိၼ်ႇယုၼ်ႉ မၵ်းမၼ်ႈပၼ်ၶဝ်ၼၼ်ႉ ပဵၼ်လဝ်ႉၵၢႆႇလႄႈ ၵုင်းၸၢင်ႉ သွင်လၢပ်ႈၵူၺ်းလူး။ မိူဝ်ႈလဵဝ် ၶဝ်ႁတ်းပိုၼ်ၽၢဝ်ႇဝႃႈ လဝ်ႉၵၢႆႇ မိူင်းၵူဝ်း သႅၼ်ဝီ ၵူတ်ႉၶၢႆ သီႇၸႄႈတွၼ်ႈၼႆႉ တေၽွတ်ႈပဵၼ်ၼႃႈတီႈၶိုၵ်ႉတွၼ်းၶွင်ၶဝ်။ သႅၼ်ဝီၵေႃႈ ပၢႆၶႂ်ႈလႅၵ်ႈၸိုဝ်ႈပဵၼ်မူႇပၢင်ၼႆထႅင်ႈလူးၵွၼ်ႇၼႆၶႃႈ။ ၵူႈတီႈ တဵၵ်းၸႂ်ႉလိၵ်ႈၶႄႇ ၵႂၢမ်းၶႄႇ ပၢႆႉၶႄႇ ပိူင်ၶႄႇ တေႃႇၼင်ႇငိုၼ်းၸၢႆႇ ယင်းႁႂ်ႈၸႂ်ႉမၢင်ယွၼ်ႇလူးၵွၼ်ႇၼႆၶႃႈ။ တီႈလိၼ်တိူၵ်ႈႁႆႈလွၵ်းၼႃး ၶွင်ၵူၼ်းမိူင်းၼႂ်းပိုၼ်ႉတီႈဝႃႈ ထိူၼ်ႇပႃႇလူင်မႆႉ ၶွင်တင်းလၢႆဝႃႈၵေႃႈ ပွႆႇႁႂ်ႈထၢင်ႇဝႃႈ တေဢွၵ်ႇၶမ်းဢွၵ်ႇႁႄႈလႃႈ ဢမ်ႇထၢမ်သီႇထၢမ်ႁႃသင် ၶုတ်းမၢင် ၸူင်ၽၢၼ်ႉၵၢၼ်ႉၵူၼ်ႇပႅတ်ႈၵမ်းလဵဝ်ယူႇၼႆႉ မိူၼ်ၸူၼ်လူင်းမိူင်း လိူင်ႇၸိူင်းပူၼ်ႉတီႈၼႃႇလႄႈ ႁဵတ်းႁႂ်ႈၵူၼ်းမိူင်းလၢႆလၢႆၸၢဝ်းၶိူဝ်း တိူဝ်ႉၸႂ်မၢတ်ႇၸႂ်ၵၼ်တႄႉယဝ်ႉၼႆၶႃႈ။ ဢမ်ႇမီးသိုၵ်းလုၵ်ႉၽိုၼ်ႉၸုမ်းလႂ် ႁႄႉႁၢမ်ႈလႆႈယဝ်ႉႁႃႉ။ ၼေႇပျီႇတေႃႇလူင်ၼၼ်ႉၵေႃႈ ယွၼ်ႉပိူဝ်ႈပဵၼ်လုၵ်ႈလၢၼ်ပေႃႈလဵင်ႉလူင်ၶဝ် ၵေႃႉလူလၢႆႁဵတ်းလုၼ်ႈလႄႈ တိုၼ်းဢမ်ႇႁတ်းတၵ်ႉႁတ်းတိူၼ်းႁိုဝ် မွၵ်ႈႁူဝ်ၵူၼ်းၶဝ် 200,000 ယင်းဢမ်ႇတဵမ် တႅၵ်ႇတၢင်ႇၵူၼ်းတႆး မီးယူႇၼိုင်ႈပုၼ်ႈၼႂ်း 10 ပုၼ်ႈၵူၺ်း ႁဵတ်းသင်လႄႈ တေလႆႈၵူမ်ႈႁူဝ် ယိူၼ်ႉထၢင်ႇယူႇလႃႇၼႆ သင်လင်သဵင်ဢွၵ်ႇမႃး ၵွႆးယူႇၵွႆးႁႅင်းယူႇၼႆၶႃႈ။ ပေႃးၼႆ ၸုမ်းၶႄႇၵူဝ်းၵၢင်ႉၼႆႉ ၸွင်ႇတေၸၢင်ႈတင်ႈမိူင်းသေလႄႈ ၽၢတ်ႇဢွၵ်ႇလႆႈ ၼႂ်းမိူင်းတႆးယူႇႁႃႉ ဢမ်ႇပဵၼ်လႆႈငၢႆႈငၢႆႈၶႃႈလူး။ ၵူၼ်းၵူဝ်းၵၢင်ႉၼႆႉ ႁူမ်ႈဝႃႈပဵၼ် ၶိူဝ်းၵူၼ်းၶႄႇသေတႃႉၵေႃႈ ဢဝ်ပိုၼ်းမိူင်းဝႃႈ ပႃးဝႆႉၼႂ်းၸၢဝ်းၶိူဝ်းမိူင်းႁူမ်ႈတုမ် ဢၼ်ယၢမ်ႈယူႇတႂ်ႈၸဝ်ႈၾႃႉသႅၼ်ဝီမႃးလူး တေၸႂ်ယႂ်ႇမိူင်းၶႄႇသေလႄႈ ၶိုင်တင်ႈမိူင်းႁင်းၶေႃ ႁိုဝ်တေလႆႈၼႆၼေႃႈ။ တႃႇတေၽၢတ်ႇဢွၵ်ႇမိူင်းတႆးသေလႄႈ သွၼ်ႈယူႇၸွမ်းမိူင်းၶႄႇၵေႃႈ ၶဝ်ၶႅၼ်းဢမ်ႇၶႂ်ႈႁဵတ်းသေ တေလႆႈပႅတ်ႈၵွင်ႈပႅတ်ႈၵၢင်ႇသေလႄႈ ၶူတ်းယူႇတႂ်ႈယွင်ႈပၵ်းပိူင်လူင်ပွင်ၸိုင်ႈၶႄႇၼၼ်ႉ ၶဝ်ႁိုဝ်ၶႂ်ႈယွမ်းႁဵတ်းသေ ၶႆႈၼႆၼေႃႈ။ လူင်ပွင်ၸိုင်ႈၶႄႇၵေႃႈ တိုၼ်းဢမ်ႇၸၢင်ႈႁပ်ႉလႆႈၼႆၶႃႈ။ ဢမ်ႇသင်ၵေႃႈ ဝီႇၵႃႇဝႃႇ တီႇပႅတ်ႉဝႃႇ ၸဵမ်ၸိူဝ်းၼႆႉ ၶဝ်ယင်းဢမ်ႇပၼ်ငွၵ်ႈႁူဝ် တေပၼ်ႁႅင်းႁႂ်ႈၸုမ်းၵူဝ်းၵၢင်ႉ ၽၢတ်ႇပဵၼ်မိူင်းႁင်းၶေႃတႄႉၵေႃႈ ဢဝ်ပေႃႇလသီႇဝႃႈၵေႃႈ ဢမ်ႇပဵၼ် ဢဝ်သရေႇၸိုင်ႈမိူင်းဝႃႈၵေႃႈ မိူင်းၶႄႇၼႆႉ တေဢမ်ႇႁပ်ႉလႆႈလႃးလႃးၼႆၶႃႈၼေႃႈ။ ယူႇတီႈၸုမ်းသိုၵ်းၵူဝ်းၵၢင်ႉၵေႃႈ ၵွႆးမိုတ်ႈယၢမ်ႈမႃး ၵၢၼ်ၶၢင်းၼိူဝ်ၵွင်း ၵွမ်ႉၸွမ်းသၢႆလူမ်းထွင်း ဝႃႈၼၼ်ၵူၺ်းယိုင် ၽိူဝ်ႇတေတူၺ်း တင်းလုမ်းၶဝ်ၵူၺ်းၼႆႉ ၼၵ်းပုၼ်ႈသုၼ်ႇၶိူဝ်းႁိူၼ်းၶဝ် မိူဝ်ႈၶိူဝ်းႁိူၼ်းၽိူင်ပဵၼ်ယႂ်ႇ ၶႃႈၽီတီႈၶိူဝ်းႁိူၼ်းပၢႆ မိူၼ်ၶိူဝ်းႁိူၼ်းပၢႆယိုင်ႈယႂ်ႇ တဵၵ်းသႂ်ႇႁူဝ်ၶိူဝ်းယၢင်ႈ ဢမ်ႇၼၼ်ၶိူဝ်းလေႃႇ ၶိူဝ်းႁၢၼ် ႁဵတ်းၼႆ ပၼ်ႇမၢင်ႁူဝ်ၵၼ်မႃးတင်းၶိင်ႇၼႆၶႃႈ။ ၼင်ႇၼၼ်လႄႈ ၽၼ်ႁၼ်ၸုမ်းၶႄႇၵူဝ်းၵၢင်ႉၼႆႉ ဢဝ်ပေႃႈလဵင်ႉၶဝ်ၵေႃႉဢိုၼ်ႇၼွၼ်းၼၼ်ႉဝႃႈ လုမ်းလုမ်းယဝ်ႉ ပေႃးၼပ်ႉသၢင်ႈၼႆႉ ၶႄႇတေဢမ်ႇပိူင်ႈၼႆၶႃႈၼေႃႈ။ ၵမ်းၼႆႉ ပေႃးဝႃႈမႃးၼပ်ႉတူၺ်းၵၢင်ၸႂ်လႄႈ တၢင်းလူဝ်ႇပေႃႈလဵင်ႉမၼ်းၼႆၸိုင် ပိူင်ယႂ်ႇသုတ်းတႄႉၵေႃႈ ၶႂ်ႈသူၼ်ပဵဝ် လူင်ပွင်ၸိုင်ႈၼေႇပျီႇတေႃႇသေလႄႈ ပၢၵ်ႈတၢင်းၶဝ်ႈဢွၵ်ႇသၢႆပၢင်ႇလၢႆႇ တႃႇႁူးထူၺ်ႈၸႂ်ၵၢၼ်မၢၵ်ႈမီး ၵွတ်ႇလုၵ်ႈမၼ်း လူမ်လွႆၼၼ်ႉယဝ်ႉ။ ၼင်ႇႁိုဝ်ၼေႇပျီႇတေႃႇ တေထွမ်ႇဢဝ်သူပ်းဢဝ်ၵႂၢမ်းမၼ်းၼၼ်ႉၵေႃႈ ႁႄႉပၼ်ၵႅတ်ႇၶႄပၼ်မႃးယူႇၵေႃႈ တၢမ်တူဝ်မိၼ်းဢွင်ႇလႅင်ႇသမ်ႉ လႅပ်ႈဢမ်ႇပေႃးၶႂ်ႈၸိူမ်ၸႂ် သင်ပဵၼ်လႆႈ ၼင်ႇႁၢင်ႈၶႂ်ႈႁဵတ်းၵေႃႉတေႃႇရတ်ႉသျႃးလႄႈဢိၼ်းတီးယႃး တိူဝ်းလိူဝ်ၵေႃႈမီး။ မိူဝ်ႈၸႂ်ႉၵူၼ်းၵျႃးၽႅၼ်ႉၵေႃႈ ၵွပ်ႈဢမ်ႇဢဝ်ၵႂၢမ်းလႄႈ ၸင်ႇတၵ်းလႆႈပွႆႇႁႂ်ႈဢူၺ်းလီသၢမ်ပီႈၼွင်ႉ ၶဝ်ႈၶတ်းၼၼ်ႉယိုင်ၼႆၶႃႈ။ ၵူၺ်းၵႃႈဝႃႈ ၶဝ်သၢမ်ပီႈၼွင်ႉၵေႃႈ မၢင်ဢမ်ႇမီးၶွပ်ႇမီးလႅၼ်လႄႈ ယင်းလႆႈႁုၵ်ႉၸၼ်ၶိုၼ်း။ ၵမ်းလိုၼ်း ထိုင်တီႈပေႃးလႆႈၸႂ်ႉၵိုတ်းလိပ်းၵိုတ်းလႅင်း။ ၵူဝ်းၵၢင်ႉတႄႉၵေႃႈ ထွမ်ႇသေလႆႈပိုၼ်ၽၢဝ်ႇဝႃႈ တေဢမ်ႇၵဵဝ်ႇၶွင်ႈၸွမ်း NUG လႄႈ PDF ၵူၺ်းဢမ်ႇၵႃး ၶၢမ်ႇပွႆႇပၼ်ပႃးလႃႈသဵဝ်ႈသေၵွၼ်ႇၼႆၶႃႈ။ ၸင်ႇၼၼ်လႄႈ မၼ်းၵေႃႈလႆႈၶိုၼ်းသူးလၢပ်ႈ ဢၼ်ပိုတ်ႇပၼ်ၶိုၼ်း တႅပ်းႁႃႈတႅပ်းလႄႈ ထိုင်တီႈၶွၼ်ႈႁႅင်း ပေႃးႁႂ်ႈလႆႈၸုမ်းသိုၵ်းပလွင်ၶိုၼ်းယူႇၼႆၶႃႈ။ ၸုမ်းသိုၵ်းပလွင်ၵေႃႈတႄႉၵေႃႈ ၸဵမ်ပိုင်းၵေႃႈ ပေႃႈလဵင်ႉလူင် ဢမ်ႇပေႃးႁၼ်လီ ဝၢႆး 1027 ယိုင်ႈၶႅၼ်း ၶတ်းႁူၶတ်းတႃ ယႅင်ႇယႄႈ ပိုဝ်းၶူၼ် ပူၼ်ႉပိူင်ၵေႃႈပႃးလႄႈ ၺႃးပေႃႈလဵင်ႉမၢင်ႇပႅတ်ႈ ဢမ်ႇၵႃး ဢူၺ်းလီပွတ်းၵၢင် တင်းသဵင်ႈၵေႃႈ လႆႈၸဵပ်းၸႂ် မၢင်ၸႂ်ပႃးၵွၼ်ႇ ၵွပ်ႈပိူဝ်ႈၼႆလႄႈ ၼႂ်းတႃပေႃႈလဵင်ႉတႄႉၵေႃႈ ၼွၵ်ႈလိူဝ်သေၸုမ်းၶႄႇၵူဝ်းၵၢင်ႉ ဢမ်ႇၸၢင်ႈဢဝ်ၽႂ်ႁဵတ်းပဵၼ် တပ်ႉပႂ်ႉၵႅတ်ႇပၼ် သၢႆတၢင်းၵႃႉမိူင်းၶႄႇ တေႃႇယႃႈၶႅင်ႇ ဢၼ်ပဵၼ် ၽိတ်ႈၽႅၵ်ႇၶွင်ၵၢၼ် BRI မၼ်းယဝ်ႉလူး။ တေၸႂ်ႉယႃႈၶႅင်ႇ ဢႄႇလႄႈတင်း SSPP ၵေႃႈ ဢမ်ႇထိုင်တီႈလႆႈမၼ်ႈၸႂ်လႄႈ ၼင်ႇႁိုဝ် ၼင်ႇလူဝ်ႇၸႂ်ႉယူႇၵေႃႈ ၽိူဝ်ႇပိုင်ႈၼိူဝ် ပၢတ်ႇၸပ်း တႃႇၸႂ်ႉတပ်ႉၼႂ်းသႂ်ႇယဝ်ႉ လႅပ်ႈတေဝူၼ်ႉၸိူင်ႉၼႆယူႇၼႆၶႃႈ။ ၸွမ်းလူၺ်ႈဢမ်ႇပေႃးမီးၸႂ် ၽႂ်ၶႂ်ႈၵၢၼ်မိူင်း ဢၼ်ဢၢၼ်းသၢၼ်မိုဝ်းတင်းမိူင်းႁူမ်ႈတုမ် ၸိုၼ်ႈၸၢင်ႇၼင်ႇပိူၼ်ႈတင်းလၢႆလႄႈ ပတ်းလူၽဵဝ်ႈပၼ်သဵၼ်ႈတၢင်းသၢႆတၢင်းမိူင်းၶႄႇ မိူင်းၵလႃးသေၵေႃႈ ပႂ်ႉၵိၼ်ၵႂႃႇယွတ်ႈယွတ်ႈ တေႃႇၼင်ႇလႆႈၶုတ်းႁႃၵိၼ်ၸွမ်း မေႃႇသႅင်မေႃႇႁႄႈ ၼႂ်းထုင်ႉၵူတ်ႉၶၢႆ ၼမ်ႉၽၵ်းၵႃႇဝႃႇ လႆႈထူၺ်ႈလိၼ် တင်ႈႁူင်းၸၢၵ်ႈၸွမ်းထုင်ႉမိူင်းသႅၼ်ဝီဝႃႇၵူၺ်းၵေႃႈ ပေႃႈလဵင်ႉတပ်ႉလဵင်ႉၶိူဝ်းယဝ်ႉလႄႈ ၵမ်းလိုၼ်း လိူၵ်ႈတီႈလႆႈႁဵတ်းတပ်ႉပႂ်ႉတေႃႇလွတ်ႇၵႅတ်ႉလႄႈ သဵၼ်ႈတၢင်းသၢႆတၢင်းၼႆႉၵေႃႈ ယင်းလႅပ်ႈတေ ဢမ်ႇႁတ်းထဵင် တႃႇမီႇတႃႇၵၢၼ်ႉၵွၼ်ႇ ၶႂ်ႈဝႃႈၼႆယူႇၼႆၶႃႈ။ ၵူၺ်းၵႃႈ မေႃႇၶမ်းၼႂ်းၵႄႈၼမ်ႉၽၵ်းၵႃႇၵူတ်ႉၶၢႆ ဢၼ်ၵႂၢင်ႈပဵၼ် 20 ဢေႇၵႃႉၼႆႉၼေႃႈ ဢၼ်ၶွမ်ႇပၼီႇ ရႃႇၸမိၼ်း တႄႇၽင်တိုၼ်းမႃးၼၼ်ႉ မေႃႇႁႄႈလႄႈ သီႇလီႇၶႃႇ ဢၼ်မီးၼႂ်းၵႄႈၼမ်ႉၽၵ်းၵႃႇၼမ်ႉၶမ်း ပိူဝ်ႇလိူဝ်ႇၼၼ်ႉ လႂ်ပႃႇထိူၼ်ႇလူင်မႆႉ ဢၼ်မိုၼ်ႇဢေႇၵႃႉ ၼႂ်းၸႄႈတွၼ်ႈၵူတ်ႉၶၢႆ ဢၼ်လူင်ပွင်ၸိုင်ႈ တဵင်းသဵင်ႇ ဝၢင်းပၼ် ပျီႇတူႉၸိတ်ႉၵွင်းၶႃးလႄႈ ၶွမ်ႇပၼီႇ ႁူမ်ႈႁဵတ်းမႃးၼၼ်ႉလႄႈ ၸိူဝ်းၼႆႉၵူၺ်းၵေႃႈ ပဵၼ်သူးလၢပ်ႈလူင် တႃႇၸုမ်းသိုၵ်းၵူဝ်းၵၢင်ႉ ၶတ်းၸႂ်လိုပ်ႈလၢင်ႉ ၸုမ်းပလွင် ဢွၵ်ႇယၢၼ်ၵူတ်ႉၶၢႆလႄႈ သဵၼ်ႈတၢင်းၵႃႉၶၢႆ တႃႇႁႂ်ႈလူင်ပွင်ၸိုင်ႈမိူင်းၶႄႇလႄႈ သိုၵ်းမၢၼ်ႈ ႁၢၼ်ႉၸႂ်ပဵင်းပေႃးယဝ်ႉ ၶႂ်ႈဝႃႈၼႆယူႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ ၶဝ်ႈထတ်းသၢင်ၵၢၼ်သိုၵ်း ၼႂ်းၵႄႈၵၢင်သိုၵ်းၵူဝ်းၵၢင်ႉၼႆၶႃႈ လႄႈတင်းသိုၵ်းလွႆ ဝႃႈယွၼ်ႉသင်လႄႈ သိုၵ်းၶႄႇၵူဝ်းၵၢင်ႉၼႆၶႃႈၼေႃႈ ၶႂ်ႈလမ်းလၢင်ႉပႅတ်ႈသိုၵ်းပလွင် ပိူဝ်ႈတႃႇသင်ၼႆၶႃႈ။ သမ်ႇလပ်ႉပီႈၼွင်ႉၶဝ်ထွမ်ႇမႃးၵေႃႈ တေႁူႉတီႈပွင်ႇ တီႈၵႂႃႇတီႈမႃးမၼ်းယူႇၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈတပ်ႉသိုၵ်းမၢၼ်ႈ တေၵမ်ႉၸွႆႈလူင်ပွင်ၸိုင်ႈမႂ်ႇ ႁႂ်ႈၵႅၼ်ႇၶႅင်ၼႆ မိၼ်းဢွင်ႇလၢႆႇ လၢတ်ႈပႃးဝႆႉၼင်ႇၼႆ။ ၼႂ်းဝၼ်းၶွပ်ႈၶူပ်ႇတဵမ် 81 ပီတဵမ်ၼႆႉၶႃႈ တပ်ႉသိုၵ်းမၢၼ်ႈၼႆႉ သိုၵ်းမၢၼ်ႈယိုတ်းမိူင်း ၸတ်းပၢင်လႄႈ ၵၢၼ်သိုၵ်းၵႂႃႇ ၶိုၵ်ႉယႂ်ႇလူင် တီႈဝဵင်းလူင်ၼေႇပျီႇတေႃႇ။ ၽူႈၼမ်းၵၢၼ်သိုၵ်း ယၢမ်းလဵဝ်လႄႈ မိူဝ်ႈပူၼ်ႉမႃး ဢိၵ်ႇတင်းၽူႈယႂ်ႇၵူၼ်းလူင် ၼႂ်းတပ်ႉသိုၵ်းဢၼ်ၵဝ်ႇဢၼ်မႂ်ႇ ၶဝ်ႈႁူမ်ႈၸွမ်းၼႆၶႃႈ။ ၼႂ်းပၢင်ၵႅဝ်ႈၼၼ်ႉ မိၼ်းဢွင်ႇလၢႆႇ ၸွမ်ၸိၵ်းသိုၵ်းမၢၼ်ႈ ၽူႈၵွၼ်းၵၢၼ်သိုၵ်းသုင်သုတ်း ၵေႃႉယုၵ်ႉယွင်ႈ ၸဝ်ႈၵဝ်ႇၶိုၼ်ႈပဵၼ်ၸမ်ႉ ၵႅမ်ၸွမ်ၸိုင်ႈ ႁင်းၵူၺ်းသေလႄႈ ၸတ်းပၢင်လိူၵ်ႈတင်ႈပိုၼ်ၽၢဝ်ႇ ႁွင်ႉပၢင်ၵုမ်လူင် လုမ်းတႅၼ်းၽွင်း ၵူႈၸၼ်ႉၸၼ်ႉသေလႄႈ ၶိုင်ၶွတ်ႇၽွတ်ႈ ၸုမ်းလူင်ပွင်ၸိုင်ႈမႂ်ႇယူႇၼၼ်ႉ မွၵ်ႇလၢတ်ႈၵႂႃႇဝႃႈ တပ်ႉသိုၵ်းတေၵမ်ႉထႅမ်ပၼ် ၸုမ်းလူင်ပွင်ၸိုင်ႈမႂ်ႇ ဢၼ်တေၶိုၼ်ႈမႃးၼႆႉၵႂႃႇ တေႃႇထိုင်ၸၼ်ႉပၼ်ႇၵၢၼ်ၽွင်းငမ်းၵႂႃႇလႆႈမၼ်ႈၵႅၼ်ႇ ဝႃႈၼႆၶႃႈ။ မိၼ်းဢွင်ႇလၢႆႇ သိုပ်ႇလၢတ်ႈဝႃႈ ၼႂ်းလၵ်းမိူင်း 2008 ဢၼ်လႆႈသႂ်ႇဝႆႉပႃးၶၵ်ႉတွၼ်ႈတပ်ႉသိုၵ်းၼႆႉ ယွၼ်ႉပိူဝ်ႈ ယွၼ်ႉလူဝ်ႇလူလွမ် ပႂ်ႉပႃးထိင်းသိမ်းပၵ်းပိူင်ၽိင်ႈမိူင်းၵႂႃႇၼႆ ဢၼ်ၼႆႉလမ်ႇလွင်ႈတီႈသုတ်း ဢမ်ႇသႂ်ႇပႃးဝႆႉဢမ်ႇလႆႈ။ တပ်ႉသိုၵ်း ဢမ်ႇလႆႈဢွၼ်ၼမ်းၵၢၼ်မိူင်း မိူင်းႁူမ်ႈတုမ်ၼႆႉ ၸွမ်းၼင်ႇၵူၼ်းမိူင်းမီးပၢႆးဝူၼ်ႉယုမ်ႇယမ် ၼႂ်းလွင်ႈႁုၵ်ႉႁၢႆႉၼၼ်ႉ တပ်ႉသိုၵ်းၼႆႉ ၵူၺ်းၶဝ်ႈႁူမ်ႈႁဵတ်းသၢင်ႈၸွမ်းၵႂႃႇ ၼႂ်းၶၵ်ႉၵၢၼ်မိူင်း ၸွမ်းၼင်ႇလွင်ႈတၢင်း လူဝ်ႇၵၢၼ်ၸိူဝ်ႉၸၢတ်ႈမီးဝႆႉၼၼ်ႉၵူၺ်း ဝႃႈၼႆၶႃႈ။ လိူဝ်သေၼၼ်ႉၵေႃႈ ယင်းမၢပ်ႇၼႄးလၢတ်ႈထႅင်ႈဝႃႈ ၸုမ်းၵေႃႇၵၢၼ်ႁၢႆႉၶဝ်ၼႆႉ ဢမ်ႇယွမ်းၸုၼ်ႉပွႆႇဝၢင်းၶိူင်ႈၵွင်ႈၵၢင်ႇသေလႄႈ ပႆၼိူဝ်သဵၼ်ႈတၢင်းၵၢၼ်မိူင်းၵူၺ်းဢမ်ႇၵႃး ယင်းပႃးႁဵတ်းၵၢၼ်ၵႃႉၶၢႆယႃႈမဝ်းၵမ် ႁဵတ်းၵၢၼ်လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႇလၢႆး ၵျႃးၽႅၼ်ႉသေလႄႈ ႁႃငိုၼ်းၶဝ်ႈတႃႇမုၵ်ႉၸုမ်းႁင်းၽႂ်မၼ်း ပူၼ်ႉပႅၼ်ႁဵတ်းၽိတ်းပၵ်းပိူင်ၽိင်ႈမိူင်းယူႇ ဝႃႈၼႆၶႃႈ။ ၵၢၼ်တီႈမိၼ်းဢွင်ႇလၢႆႇ ၸႂ်ႉၸၼ်ႉၸွမ်ၸိၵ်းသိုၵ်းသေလႄႈ ၶဝ်ႈႁူမ်ႈမွၵ်ႇလၢတ်ႈၶေႃႈၵႂၢမ်း ၼႂ်းဝၼ်းပၢင်ၵႅဝ်ႈ ဝၼ်းၶွပ်ႈၶူပ်ႇတပ်ႉသိုၵ်းမၢၼ်ႈတဵမ် 81 ပီၼႆႉ တေပဵၼ်ၵမ်းလိုၼ်းသုတ်းသေလႄႈ ဝၢႆးလင်ၼႆႉ ယုင်ႉသၢင်ႈၼႃႈတီႈပုၼ်ႈၽွၼ်း ဢွင်ႈတီႈၽူႈမီးၸၼ်ႉၼႂ်းတပ်ႉသိုၵ်းမၢၼ်ႈ ၸင်ႇမီးလွင်ႈလႅၵ်ႈလၢႆႈၵႂႃႇၼႆ ၵႅမ်ၽူႈၼမ်းသိုၵ်းမၢၼ်ႈသုင်သုတ်း ၸူဝ်းဝိၼ်း လၢတ်ႈၵႂႃႇပဵၼ်တၢင်းၵၢၼ်ဝႆႉၼင်ႇၼႆ။ မိူဝ်ႈၼႂ်းဝၼ်းထီႉ 27 လိူၼ်ထူၼ်ႈ 3 2026 ၼႆႉၵေႃႈ ယင်းမီးၶၢဝ်ႇႁွင်ႇလိုဝ်းဢွၵ်ႇမႃးဝႃႈ ၸွမ်ႁၢၼ်ၸွမ်မိၼ်းထုၼ်း ၵေႃႉႁပ်ႉပုၼ်ႈၽွၼ်း ပဵၼ်ၽူႈၶၢၼ်ပၢၵ်ႇတပ်ႉသိုၵ်းမၢၼ်ႈဝႆႉၼၼ်ႉ ၺႃးပူတ်းၸၼ်ႉဢွၵ်ႇသေလႄႈ ၼႂ်းဝၼ်းပၢင်ၵႅဝ်ႈၶွပ်ႈၶူပ်ႇတပ်ႉသိုၵ်းမၢၼ်ႈၵေႃႈ ဢမ်ႇလႆႈၵႂႃႇၶဝ်ႈႁူမ်ႈၸွမ်း မိူၼ်ၵူႈပီသေ ႁၢင်ႈႁႅၼ်းတူဝ် တႃႇၶဝ်ႈတီႈယူႇၽွင်းလူင် ၼႂ်းၸုမ်းလူင်ပွင်ၸိုင်ႈမႂ်ႇဝႆႉယူႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၼႆၶႃႈ။ ၼႂ်းႁူဝ်ၶေႃႈမီးဝႃႈ တပ်ႉသိုၵ်းတေၵမ်ႉၸွႆႈလူင်ပွင်ၸိုင်ႈမႂ်ႇ ႁႂ်ႈၵႅၼ်ႇၶႅင်ၼႆ မိၼ်းဢွင်ႇလၢႆႇ လၢတ်ႈပႃးဝႆႉၼင်ႇၼႆၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃႈလႆႈ မႂ်ႇသုင်ၶႃႈ။